16 หรือว่า 16 นี่แหละนะ 16 17 เนี่ย สองชั้นนี่แหละนะ ผมก็เอาเท่าที่ผมจำได้เนาะ ยังไงก็เป็นภาษาของตนเอง ก็หัดเขียนหัดอ่านด้วยนะฮะ หัดเขียนหัดอ่านทุกวันทุกวันแบบเนี้ย ผมก็พยายามอยู่นะฮะ ต้องใช้อันนี้ไปก่อน ผมว่ามันน่าจะดีกว่า ฝึกอ่านเลยนะฮะ ก็ตั้งแต่เมื่อวานก็ ผมก็เอาลงไปคลิปหนึ่ง แต่มันคล้ายๆ กันนะ เพราะว่าตรงนี้มันมีตัวลากสองตัวเนาะ แล้วก็ตัวเยียะแผด แล้วก็ตัวตึ๊ดสองตัวนะครับเนาะ อันเมื่อวานนี่ก็มีตัวลากตัวเดียวนะครับเนาะ ၵ တိတ်း သွင် ၺ ၽႅတ်ႈ ၵူၺ် เมื่อวานนะ မိူဝ်ႈၼႆႉ ၵ တိတ်း သွင် ၺ ၽႅတ်ႈ ၵုၺ် ၼႆႉၶႃႈ มันออกเสียงยังไงครับนะ ၵ တိတ်း သွင် ၺ ၽႅတ်ႈ ၵုၺ်၊ ၵ တိတ်း သွင် ၺ ၽႅတ်ႈ ယၵ်း ၵုၺ်ႇ၊ ၵ တိတ်း သွင် ၺ ၽႅတ်ႈ ၸမ်ႈ ၵုၺ်ႈ၊ ၵ တိတ်း သွင် ၺ ၽႅတ်ႈ ၸမ်ႈၼႃႈ ၵုၺ်း၊ ၵ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ၵုၺ်ႉ၊ ၵ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ၵုၺ်ႊ။ ၵုၺ် ၵုၺ်ႇ ၵုၺ်ႈ ၵုၺ်း ၵုၺ်ႉ ၵုၺ်ႊ။ ၶ တိတ်း သွင် ၺ ၽႅတ်ႈ ၶုၺ်၊ ၶ တိတ်း သွင် ၺ ၽႅတ်ႈ ယၵ်း ၶုၺ်ႇ၊ ၶ တိတ်း သွင် ၺ ၽႅတ်ႈ ၸမ်ႈ ၶုၺ်ႈ၊ ၶ တိတ်း သွင် ၺ ၽႅတ်ႈ ၸမ်ႈၼႃႈ ၶုၺ်း၊ ၶ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ၶုၺ်ႉ၊ ၶ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ၶုၺ်ႊ။ ၶုၺ် ၶုၺ်ႇ ၶုၺ်ႈ ၶုၺ်း ၶုၺ်ႉ ၶုၺ်ႊ။ င တိတ်း သွင် ၺ ၽႅတ်ႈ ငုၺ်၊ င တိတ်း သွင် ၺ ၽႅတ်ႈ ယၵ်း ငုၺ်ႇ၊ င တိတ်း သွင် ၺ ၽႅတ်ႈ ယၵ်းၸမ်ႈ ငုၺ်ႈ၊ င တိတ်း သွင် ၺ ၽႅတ်ႈ ၸမ်ႈၼႃႈ ငုၺ်း၊ င တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ငုၺ်ႉ၊ င တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ငုၺ်ႊ။ ငုၺ် ငုၺ်ႇ ငုၺ်ႈ ငုၺ်း ငုၺ်ႉ ငုၺ်ႊ။ ၸ တိတ်း သွင် ၺ ၽႅတ်ႈ ၸုၺ်၊ ၸ တိတ်း သွင် ၺ ၽႅတ်ႈ ယၵ်း ၸုၺ်ႇ၊ ၸ တိတ်း သွင် ၺ ၽႅတ်ႈ ၸမ်ႈ ၸုၺ်ႈ၊ ၸ တိတ်း သွင် ၺ ၽႅတ်ႈ ၸမ်ႈၼႃႈ ၸုၺ်း၊ ၸ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ၸုၺ်ႉ၊ ၸ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ၸုၺ်ႊ။ ၸုၺ် ၸုၺ်ႇ ၸုၺ်ႈ ၸုၺ်း ၸုၺ်ႉ ၸုၺ်ႊ။ သ တိတ်း သွင် ၺ ၽႅတ်ႈ သုၺ်၊ သ တိတ်း သွင် ၺ ၽႅတ်ႈ ယၵ်း သုၺ်ႇ၊ သ တိတ်း သွင် ၺ ၽႅတ်ႈ ယၵ်းၸမ်ႈ သုၺ်ႈ၊ သ တိတ်း သွင် ၺ ၽႅတ်ႈ ၸမ်ႈၼႃႈ သုၺ်း၊ သ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ သုၺ်ႉ၊ သ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ သုၺ်ႊ။ သုၺ် သုၺ်ႇ သုၺ်ႈ သုၺ်း သုၺ်ႉ သုၺ်ႊ။ ၺ တိတ်း သွင် ၺ ၽႅတ်ႈ ၺုၺ်၊ ၺ တိတ်း သွင် ၺ ၽႅတ်ႈ ယၵ်း ၺုၺ်ႇ၊ ၺ တိတ်း သွင် ၺ ၽႅတ်ႈ ယၵ်းၸမ်ႈ ၺုၺ်ႈ၊ ၺ တိတ်း သွင် ၺ ၽႅတ်ႈ ၸမ်ႈၼႃႈ ၺုၺ်း၊ ၺ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ၺုၺ်ႉ၊ ၺ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ၺုၺ်ႊ။ ၺုၺ် ၺုၺ်ႇ ၺုၺ်ႈ ၺုၺ်း ၺုၺ်ႉ ၺုၺ်ႊ။ တ တိတ်း သွင် ၺ ၽႅတ်ႈ တုၺ်၊ တ တိတ်း သွင် ၺ ၽႅတ်ႈ ယၵ်း တုၺ်ႇ၊ တ တိတ်း သွင် ၺ ၽႅတ်ႈ ၸမ်ႈ တုၺ်ႈ၊ တ တိတ်း သွင် ၺ ၽႅတ်ႈ ၸမ်ႈၼႃႈ တုၺ်း၊ တ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ တုၺ်ႉ၊ တ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ တုၺ်ႊ။ တုၺ် တုၺ်ႇ တုၺ်ႈ တုၺ်း တုၺ်ႉ တုၺ်ႊ။ โอ้ สักครู่นะ โอ้ เม็ดข้าว ထ တိတ်း သွင် ၺ ၽႅတ်ႈ ထုၺ်၊ ထ တိတ်း သွင် ၺ ၽႅတ်ႈ ယၵ်း ထုၺ်ႇ၊ ထ တိတ်း သွင် ၺ ၽႅတ်ႈ ၸမ်ႈ ထုၺ်ႈ၊ ထ တိတ်း သွင် ၺ ၽႅတ်ႈ ၸမ်ႈၼႃႈ ထုၺ်း၊ ထ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ထုၺ်ႉ၊ ထ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ထုၺ်ႊ။ ထုၺ် ထုၺ်ႇ ထုၺ်ႈ ထုၺ်း ထုၺ်ႉ ထုၺ်ႊ။ ၼ တိတ်း သွင် ၺ ၽႅတ်ႈ ၼုၺ်၊ ၼ တိတ်း သွင် ၺ ၽႅတ်ႈ ယၵ်း ၼုၺ်ႇ၊ ၼ တိတ်း သွင် ၺ ၽႅတ်ႈ ၸမ်ႈ ၼုၺ်ႈ၊ ၼ တိတ်း သွင် ၺ ၽႅတ်ႈ ၸမ်ႈၼႃႈ ၼုၺ်း၊ ၼ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ၼုၺ်ႉ၊ ၼ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ၼုၺ်ႊ။ ၼုၺ် ၼုၺ်ႇ ၼုၺ်ႈ ၼုၺ်း ၼုၺ်ႉ ၼုၺ်ႊ။ ပ တိတ်း သွင် ၺ ၽႅတ်ႈ ပုၺ်၊ ပ တိတ်း သွင် ၺ ၽႅတ်ႈ ယၵ်း ပုၺ်ႇ၊ ပ တိတ်း သွင် ၺ ၽႅတ်ႈ ၸမ်ႈ ပုၺ်ႈ၊ ပ တိတ်း သွင် ၺ ၽႅတ်ႈ ၸမ်ႈၼႃႈ ပုၺ်း၊ ပ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ပုၺ်ႉ၊ ပ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ပုၺ်ႊ။ ပုၺ် ပုၺ်ႇ ပုၺ်ႈ ပုၺ်း ပုၺ်ႉ ပုၺ်ႊ။ ၽ တိတ်း သွင် ၺ ၽႅတ်ႈ ၽုၺ်၊ ၽ တိတ်း သွင် ၺ ၽႅတ်ႈ ယၵ်း ၽုၺ်ႇ၊ ၽ တိတ်း သွင် ၺ ၽႅတ်ႈ ၸမ်ႈ ၽုၺ်ႈ၊ ၽ တိတ်း သွင် ၺ ၽႅတ်ႈ ၸမ်ႈၼႃႈ ၽုၺ်း၊ ၽ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ၽုၺ်ႉ၊ ၽ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ၽုၺ်ႊ။ ၽုၺ် ၽုၺ်ႇ ၽုၺ်ႈ ၽုၺ်း ၽုၺ်ႉ ၽုၺ်ႊ။ ၽ တိတ်း သွင် ၺ ၽႅတ်ႈ ၽုၺ်၊ ၽ တိတ်း သွင် ၺ ၽႅတ်ႈ ယၵ်း ၽုၺ်ႇ၊ ၽ တိတ်း သွင် ၺ ၽႅတ်ႈ ၸမ်ႈ ၽုၺ်ႈ၊ ၽ တိတ်း သွင် ၺ ၽႅတ်ႈ ၸမ်ႈၼႃႈ ၽုၺ်း၊ ၽ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ ၽုၺ်ႉ၊ ၽ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ ၽုၺ်ႊ။ ၽုၺ် ၽုၺ်ႇ ၽုၺ်ႈ ၽုၺ်း ၽုၺ်ႉ ၽုၺ်ႊ။ မ တိတ်း သွင် ၺ ၽႅတ်ႈ မုၺ်၊ မ တိတ်း သွင် ၺ ၽႅတ်ႈ ယၵ်း မုၺ်ႇ၊ မ တိတ်း သွင် ၺ ၽႅတ်ႈ ၸမ်ႈ မုၺ်ႈ၊ မ တိတ်း သွင် ၺ ၽႅတ်ႈ ၸမ်ႈၼႃႈ မုၺ်း၊ မ တိတ်း သွင် ၺ ၽႅတ်ႈ ၸမ်ႈတႂ်ႈ မုၺ်ႉ၊ မ တိတ်း သွင် ၺ ၽႅတ်ႈ ယၵ်းၶိုၼ်ႈ မုၺ်ႊ။ မုၺ် မုၺ်ႇ မုၺ်ႈ မုၺ်း မုၺ်ႉ မုၺ်ႊ။ တ ရ တိတ်းသွင် ယႃႉၽႅတ်ႈ ရုၺ်၊ ရ တိတ်းသွင် ယႃႉၽႅတ်ႈ ယၵ်း ရုၺ်ႇ၊ ရ တိတ်းသွင် ယႃႉၽႅတ်ႈ ၸမ်ႈ ရုၺ်ႈ၊ ရ တိတ်းသွင် ယႃႉၽႅတ်ႈ ၸမ်ႈၼႃႈ ရုၺ်း၊ ရ တိတ်းသွင် ယႃႉၽႅတ်ႈ ၸမ်ႈတႂ်ႈ ရုၺ်ႉ၊ ရ တိတ်းသွင် ယႃႉၽႅတ်ႈ ယၵ်းၶိုၼ်ႈ ရုၺ်ႊ။ ရုၺ် ရုၺ်ႇ ရုၺ်ႈ။ ရုၺ် ရုၺ်ႇ ရုၺ်ႈ ရုၺ်း ရုၺ်ႉ ရုၺ်ႊ။ မၼ်းတူၵ်းႁၢႆပႅတ်ႈလႃႈ။ ขออภัยนะครับ เพราะว่าผมมันตกหายเนาะ ผมต้องเขียนใหม่ดีกว่า สักครู่นะครับ လ မၼ်းတွင်ႈသႂ်ႇ လ တူၺ်းၼႆႉ မၼ်းတူၵ်းႁၢႆပႅတ်ႈယဝ်ႉၼႆႉ။ ลบทิ้งแล้วก็ต้องเขียนใหม่นะฮะ แป๊บนึงครับผม ก็ขอเวลานิดนึงเนาะ လ တိတ်းသွင် ယႃႉၽႅတ်ႈ ရုၺ်၊ ရ တိတ်းသွင် ယႃႉၽႅတ်ႈ ယၵ်း ရုၺ်ႇ၊ ရ တိတ်းသွင် ယႃႉၽႅတ်ႈ ယၵ်းၸမ်ႈ ရုၺ်ႈ၊ ရ တိတ်းသွင် ယႃႉၽႅတ်ႈ ၸမ်ႈၼႃႈ ရုၺ်း၊ ရ တိတ်းသွင် ယႃႉၽႅတ်ႈ ၸမ်ႈတႂ်ႈ ရုၺ်ႉ၊ ရ တိတ်းသွင် ယႃႉၽႅတ်ႈ ယၵ်းၶိုၼ်ႈ ရုၺ်ႊ။ လ ဝ ရ တိတ်းသွင် ယႃႉၽႅတ်ႈ ရုၺ်၊ ရ တိတ်းသွင် ယႃႉၽႅတ်ႈ ယၵ်း ရုၺ်ႇ၊ ရ တိတ်းသွင် ယႃႉၽႅတ်ႈ ယၵ်းၸမ်ႈ ရုၺ်ႈ၊ ရ တိတ်းသွင် ယႃႉၽႅတ်ႈ ၸမ်ႈၼႃႈ ရုၺ်း၊ ရ တိတ်းသွင် ရ တိတ်းသွင် ယႃႉၽႅတ်ႈ ၸမ်ႈတႂ်ႈ ရုၺ်ႉ၊ ရ တိတ်းသွင် ယႃႉၽႅတ်ႈ ယၵ်းၶိုၼ်ႈ ရုၺ်ႊ။ တႄႉတွင်ႈ မၼ်းၵေႃႈတူၵ်းႁၢႆပႅတ်ႈၼေႃႈ ၸၼ်ႉၼိုင်ႈ။ ဝ ႁ ရ တိတ်းသွင် ယႃႉ